ၵၢၼ်ပိၵ်ႉႁူင်းႁဵၼ်းဝႃႈ လုၵ်ႈၸိူဝ်းၼႆႉ ပေႃးပဵၼ်တၢင်းပွတ်းႁွင်ႇၼႆႉ ဢမ်ႇၸၢင်ႈဝႆႉတီႈလႂ်ၸိူဝ်းၼႆႉၼၼ်ႉၼႃႇၼေႃႈ။ ဢေႃႈၶႃႈ ဢေႃႈ မိူၼ်ၸိူဝ်းၼႆႉ ၵမ်းၼႆႉၼႆႉ ဢၼ်ၼႆႉၼႆႉ ႁဝ်းတေႁိုဝ် တွၼ်ႈတႃႇပၢႆးပိင်ႇၺႃႇ ႁဝ်းလူဝ်ႇလႆႈၶႆႈၸႂ်ဝႃႈ ပေႃးပဵၼ်လႆႈတႄႉ မိူၼ်ၸိူင်ႉၼင်ႇဝႃႈ ၵူၼ်းၼုမ်ႇႁဝ်း ၸိူဝ်းၼႆႉၼႃႇၼေႃႈ ၵူၼ်းၸိူဝ်းဢၼ်ပႃးၼႂ်းၵၢၼ်သိုၵ်းၵၢၼ်သိူဝ်ၸိူဝ်းၼႆႉႁႃႉၼႆႉ ႁႃလၢႆးတၢင်းတႃႇတေပူၵ်းပွင်ပၢႆးပိင်ႇၺႃႇ ဢၼ်ၼႆႉၼႆႉ ပေႃးဝႃႈႁဝ်းၵလၢတ်ႈၵႂႃႇတီႈၼႆႈၼႃႇ ႁဝ်းတေဢမ်ႇမီးသႅၼ်းႁုၼ်ႈမႂ်ႇ ဢၼ်တေမႃးတႅၼ်းႁဝ်းဢႃႈ။ ၵွပ်ႈပိူဝ်ႈဝႃႈ ဢၼ်ၸွမ်းၼင်ႇၶႃႈၵႂႃႇလဵပ်ႈႁဵၼ်းမႃးတူၺ်းၼႆႉၼႆႉ ၸိုင် သၵႅမ်ႇမိင်ႇ ၵဵဝ်ႇၵပ်းလူၺ်ႈလွင်ႈၵၢၼ်ၸႃႇၽႅၼ်ႇၼႆႉၶႃႈၼႃႇ ၶႃႈ မႃးၸုင်ၸၼ်ၵူၼ်းၼုမ်ႇႁဝ်းၼႆႉ ၵႂႃႇပႅတ်ႈၼႂ်းၼႆႉၼမ်ၼမ်ဝႃႈ ၸူဝ်ႈၽွင်းမီးပၢင်တိုၵ်းႁႄ ယဝ်ႉၵေႃႈ မိူဝ်ႈတႄႇပဵၼ်ၶူဝ်ႇဝိတ်ႉႁႄ လုၵ်ႉတီႈၶူဝ်ႇဝိတ်ႉယဝ်ႉ မၼ်းပဵၼ်ပၢင်တိုၵ်းႁႄ ၵၢၼ်သိမ်းဢႃႇၼႃႇၼႆႉႁႄ ၵမ်းၼႆႉ ၵူၼ်းၼုမ်ႇၸိူဝ်းဢၼ်ၶဝ်ဢမ်ႇလႆႈႁဵၼ်းၼၼ်ႉၼႆႉ ဢူႈမႄႈၼႆႉ ႁႂ်ႈၶဝ် ၶဝ်ၵေႃႈလူဝ်ႇဢွၵ်ႇၵႂႃႇႁႃႁဵတ်းၵၢၼ် တႃႇၵိၼ်တႃႇယႅမ်ႉ ၼႂ်းၽွင်းမိူင်းသုၵ်ႉသၵ်ႉၼၼ်ႉၼႃႇ တႃႇႁႃလဵင်ႉတွင်ႉ ၵႂႃႇမီးၼႂ်းၼႆႉပႅတ်ႈၼမ်ၼမ်ဢေႃႈ။ မႄႈ ဢၼ်ၼႆႉၼႆႉ ႁဝ်းတေႁႂ်ႈၵႄႈၶႆၼႆႉ မိူဝ်ႈၽွင်း ႁဝ်းၵူၼ်းလူင်ႁဝ်းၶဝ်ၵေႃႈ တိုၵ်ႉၽိတ်းမေႃးၵၼ်ၼေႃႈ။ ၵမ်းၼႆႉ ၵူၼ်းၼုမ်ႇႁဝ်းၶဝ်ၵေႃႈ သမ်ႉမႃးၶဝ်ႈႁႃၵၼ် ဢွမ်ႈလွမ်ႈၽွမ်ႉၵၼ်ၼေႃႈ။ ၵမ်းၼႆႉ သႅၼ်းႁုၼ်ႈမႂ်ႇ ဢၼ်တေၶိုၼ်ႈမႃး တိုၵ်ႉပဵၼ်ၽွင်းႁဵၼ်းၼၼ်ႉၵေႃႈ ဢမ်ႇလႆႈႁဵၼ်းလိၵ်ႈၼေႃႈ။ ၵမ်းၼႆႉ ပၢႆးပိင်ႇၺႃႇႁဝ်းၼႆႉ တေႃႈလဵဝ်ၼႆႉၼႆၸိုင်ၼႆႉ ဢၼ်တေမႃးပုတ်ႈတႅၼ်းထႅင်ႈၶိုၼ်း ဢၼ်ၼႆႉၼႆႉ ၶၢတ်ႇဝႆႉဢဝ်။ ဢၼ်ၼႆႉၼႆႉ ၶႃႈလဵပ်ႈႁဵၼ်းမႃးယဝ်ႉ ၶႃႈမီးၶေႃႈမုၼ်းမၼ်းတဵမ်ထူၼ်ႈၼေႃႈ။ ၸင်ႇဝႃႈ ဢၼ်ၼႆႉ ပေႃးၼၼ်ၼႆ ၶႃႈၶႂ်ႈပၵ်းၸႂ်ၼႆႉ မၼ်းတေပဵၼ်လွင်ႈပၢႆးပိင်ႇၺႃႇ ၶွင်ၼႂ်းမိူဝ်းၼႃႈ ၶွင်ၸၢဝ်းၶိူဝ်းႁဝ်းၼၼ်ႉၼႃႇၼေႃႈ။ ႁဝ်းတေၵႂႃႇတၢင်းၸိူင်ႉႁိုဝ်။ ထႅင်ႈဢၼ်ၼိုင်ႈၼႆႉၼႆၸိုင်ၼႆ ၼႂ်းၵႄႈၵၢင်ၵူၼ်းၼုမ်ႇႁဝ်းၸိူဝ်းၼႆႉ ဢမ်ႇဝႃႈပဵၼ်ၸုမ်းလႂ်ၼၼ်ႉၼႃႇၼေႃႈ ႁဝ်းတေႁႂ်ႈ ၵွင်ႉႁႃၵၼ် ၶဝ်ႈႁႃၵၼ် ယဝ်ႉၵေႃႈ လွင်ႈဢွမ်ႈလွမ်ႈၽွမ်ႉႁူမ်ႈၵၼ် ယဝ်ႉၵေႃႈ ပူၵ်းပွင် ၶႃႈပၵ်းၸႂ်သေပိူၼ်ႈၼႆႉတႄႉၵေႃႈ ပဵၼ်လွင်ႈပၢႆးပိင်ႇၺႃႇၶႃႈ။ ၶႂ်ႈငိၼ်းသဵင်ၵူၼ်းၼုမ်ႇႁဝ်းၶႃႈ ဝၼ်းမိူဝ်ႈၼႆႉထႅင်ႈဢၼ်ၼိုင်ႈၶႃႈ။ ၵဵဝ်ႇၵပ်းလူၺ်ႈလွင်ႈဢၼ် မိူၼ်ၸိူင်ႉၼင်ႇ ဢၼ်ႁဝ်းၶႃႈယူႇႁူမ်ႈႁွမ်းၸွမ်းၵၼ်ၼႂ်းမိူင်းတႆးၼႆႉ မၼ်းဢမ်ႇၸႂ်ႈဝႃႈမီးတႆးမီးလိူဝ်ၼၼ်ႉၶႃႈၼေႃႈ။ မၼ်းၼႆႉမီးလၢႆလၢႆၸၢဝ်းၶိူဝ်း ၶၢင် ၶျၢင်း ယၢင်း ပဢူဝ်း ပလွင် ယဝ်ႉၵေႃႈ ထၼု ၸိူဝ်းၼႆႉ မၼ်းမီးလၢႆလၢႆၸၢဝ်းၶိူဝ်းၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ပေႃးႁဝ်းၶႃႈမႃးတူၺ်းၶိုၼ်းၼႆႉ ၼႂ်းၽႅၼ်ႇလိၼ်မိူင်းတႆးႁဝ်းၶႃႈၼၼ်ႉ ႁဝ်းၶႃႈဢမ်ႇၸၢင်ႈ တႄႉၽေၵေႃႈ ၸႅၵ်ႇပၼ်ၵၼ် ၽေပၼ်ၵၼ်ၼၼ်ႉၶႃႈၼႃႇ။ ၼႂ်းၽႅၼ်ႇလိၼ်ၶွင်မိူင်းတႆးဢၼ်ႁဝ်းၶႃႈယူႇႁူမ်ႈၸွမ်းၵၼ်မႃးၼႃႇ ပီယၢဝ်းၶၢဝ်းႁိုင်ၼႆႉၼႆႉ ႁဝ်းမိူၼ်ၸိူင်ႉႁဝ်းၶႃႈပဵၼ်တႆးၼိုင်ႈၵေႃႉၼႆႉ ႁဵတ်းသင်လႄႈ ႁဝ်းၵၢၼ်ယူႇႁူမ်ႈႁွမ်းၸွမ်းၵၼ် ၵၢၼ် မိူၼ်ၸိူင်ႉၼင်ႇၵၢပ်ႈပူၼ်ႉမႃးၼႆႉ ႁဝ်းဢမ်ႇဝႃႈၼႂ်းပိူၼ်ႈဢႃႈ ၼႂ်းႁဝ်းၼင်ႇၵၼ်ၵေႃႈယဝ်ႉဢႃႈ ဝႃႈဢၼ်ႁဝ်းလႆႈယူႇႁူမ်ႈႁွမ်းၸွမ်းၵၼ်ၼႆႉ ဢမ်ႇဝႃႈမိူၼ်ၸိူင်ႉမိူဝ်ႈၵႆၼႃႇ ၵၢၼ်သိုၵ်းၵၢၼ်မိူင်းၼၼ်ႉၶႃႈၼေႃႈ ႁဝ်းမီးလွင်ႈဢွမ်ႈလွမ်ႈၽွမ်ႉၵၼ်မႃးၼႆႉ ႁဝ်းတေယူႇ ႁဝ်းတေ တေႃႈၼႆႉၵႂႃႇၼႃႈၼႆႉ ႁဝ်းတေသိုပ်ႇယူႇလူၺ်ႈၸွမ်းၵၼ် လူၺ်ႈမႃႇၼ လူၺ်ႈၵၢၼ်ပႅင်းၸၢၼ်းထႅင်ႈယူႇႁႃႉ။ ႁဝ်းၶႃႈတေဢဝ်လွင်ႈၸိူဝ်းၼႆႉႁေၵေႃႈ ယူႇၸွမ်းႁဝ်းႁေ ႁဝ်းၶႃႈတေယူႇၸွမ်းမၼ်းၸိူဝ်းၼၼ်ႉၵႂႃႇထႅင်ႈၶၢဝ်းယၢဝ်းႁိုင်ၶႃႈႁႃႉ ၼႆၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၼၼ်ၼႃႇ ၶႂ်ႈငိၼ်းသဵင်ၵူၼ်းၼုမ်ႇႁဝ်းၶႃႈ ဝၼ်းမိူဝ်ႈၼႆႉ ပီႈၼႆႉ ယိင်းမူၺ်လႅင်းတၢင်းၶႃႈ ၵဵဝ်ႇၵပ်းလွင်ႈၵၢၼ်ယူႇႁူမ်ႈႁွမ်းၸွမ်းၵၼ်ဢၼ်ၼႆႉ ႁဝ်းၶႃႈထုၵ်ႇလႆႈမႄးတူဝ်မႄးၸႂ်ႁဝ်းၶႃႈၸိူင်ႉႁိုဝ်ၶႃႈၼႃႇ ႁဝ်းၶႃႈတေယူႇႁူမ်ႈႁွမ်းၸွမ်းၵၼ်လူၺ်ႈ ၵၢၼ်ၶိုၼ်ႈယႂ်ႇလွင်ႈငမ်းယဵၼ်ဢၼ်မီးယူႇၼႂ်းမိူင်းတႆးႁဝ်းၶႃႈၼႆႉၶႃႈၼႃႇ။ ဢေႃႈၶႃႈ ၶႃႈယၢမ်ႈငိၼ်းၶႃႈၼေႃႈ ၵႂၢမ်းၸဝ်ႈၵွၼ်းၸိုင်ႈ ဢၼ်ပဵၼ်ႁူဝ်ၼႃႈ SURA ဢၼ်ပူၼ်ႉလွၼ်ႉၵႂႃႇၶႃႈၼေႃႈ မၼ်းယၢမ်ႈမီးၵႂၢမ်းၶွင်ၶႃႈ ၶႃႈယၢမ်ႈတူၺ်းၶႃႈ မၼ်းယၢမ်ႈလၢတ်ႈဝႃႈတႄႉၵေႃႈ ပေႃးမိူင်းႁူမ်ႈတုမ် တင်းမိူင်းႁူမ်ႈတုမ်မၼ်းလွတ်ႈလႅဝ်း မိူင်းတႆးႁဝ်းၵေႃႈ မၼ်းလွတ်ႈလႅဝ်းလႆႈၼႆၶႃႈၼေႃႈ ပဵၼ်မၼ်းလၢတ်ႈမႃးၶႃႈၼေႃႈ ၵေႃႈၶႃႈတွင်ႉၽိတ်းတႄႉၶႃႈ။ ၵမ်းၼႆႉ ႁဝ်းၶိုၼ်းမႃးတူၺ်းဢဝ်ၵႂၢမ်းၼၼ်ႉလႃႈၶႃႈၼေႃႈ ပေႃးၸၢဝ်းၶိူဝ်းၼႂ်းမိူင်းတႆး ၵူႈၸၢဝ်းၶိူဝ်းမၼ်းလွတ်ႈလႅဝ်းၵေႃႈ ၸၢဝ်းၶိူဝ်းဢၼ်တႆးဢၼ်လဵဝ်ၵေႃႈယဝ်ႉ ၸၢဝ်းၶိူဝ်းတၼု ၸၢဝ်းၶိူဝ်းႁင်ၵေႃႈဢွၼ်ႇၵေႃႈယဝ်ႉ မၼ်းလွတ်ႈလႅဝ်းလႆႈၶႃႈၼႆၶႃႈၼေႃႈ။ ပေႃးႁဝ်းမႃးတူၺ်းဢၼ်ဢဝ်ၼႆဝႃႈၶႃႈၼႆ ဢၼ်မိူဝ်ႈပီႈဝႃႈၵေႃႈ ႁဝ်းတေႁႂ်ႈယူႇၽွမ်ႉႁူမ်ႈၵၼ်ၵႂႃႇၶႃႈၼႆၶႃႈၼေႃႈ။ ၼမ်ႇပၢတ်ႈၼိုင်ႈၼႆႉတႄႉၵေႃႈ မိူဝ်ႈလဵဝ်ၼႆႉ ႁဝ်းလူဝ်ႇႁူႉဝႃႈ ႁဝ်းလူဝ်ႇလွတ်ႈလႅဝ်း မိူဝ်ႈလဵဝ်ၼႆႉဝႃႈ ၵူႈၸၢဝ်းၶိူဝ်း ၸၢဝ်းၶိူဝ်းၼႂ်းမိူင်းတႆး ပႃးတင်းတႆးႁဝ်းၶႃႈၼေႃႈ ႁဝ်းလူဝ်ႇႁူႉဝႆႉဝႃႈ ႁဝ်းမီးတႆးၸဝ်ႈဢႃႇၼႃႇဢၼ်လဵဝ် ပိူင်လူင်ႁဝ်းၼၼ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ ဢၼ်ႁဝ်းလူဝ်ႇၽိတ်းၵၼ်ၼၼ်ႉၼႃႇၼေႃႈ ႁဝ်းၼၼ်ႉ ႁဝ်းၼင်ႇၵၼ် ႁဝ်းလူဝ်ႇၽိတ်းၵၼ်တင်း ၸိုဝ်ႈႁဝ်းလူဝ်ႇဝႃႈ ႁဝ်းလူဝ်ႇတိုၵ်းသူၼ်းၸဝ်ႈဢႃႇၼႃႇ ဢၼ်မႃးတဵၵ်းတဵင်ႁဝ်းၼႆႉ တင်းၼႆၶႃႈ ႁဝ်းလူဝ်ႇႁူႉဢၼ်ၼႆႉၶႃႈၼေႃႈ။ ႁဝ်းလူဝ်ႇႁူႉဝႃႈ ပဵၼ်ဝႃႈ ဢၼ်ပဵၼ်ၽူႈၶဵၼ်ႁဝ်းၼႆႉ ဢၼ်လဵဝ်ၵၼ်ႁေၼႆၵေႃႈ ဢၼ်ၼႆႉသေၵေႃႈ ႁဝ်းလူဝ်ႇဢဝ်လၵ်းၼမ်းၼႆႉႁေၵေႃႈ သိုပ်ႇႁူမ်ႈမိုဝ်းၵၼ်ၵႂႃႇ ဢၼ်ၼႆႉဢၼ်ၶႃႈ။ ထႅင်ႈဢၼ်ၼႆႉၵေႃႈ တႃႇသိုပ်ႇယူႇၵႂႃႇ ပီယၢဝ်းၶၢဝ်းႁိုင်ၶႃႈၼေႃႈ။ ဢၼ်လမ်ႇလွင်ႈႁေပိူၼ်ႈၼႆႉၶႃႈ ဢၼ်ၼႆႉၼႆႉၵေႃႈ ၼႂ်းမႄႈမိူင်းတႆးလူင်ႁဝ်းၶႃႈၼႆႉၶႃႈၼေႃႈ ႁဝ်းယူႇၸွမ်းမႃး ၽႅၼ်ႇလိၼ်မိူင်းတႆးၼႆႉၶႃႈၼႃႇၼေႃႈ တေဝႃႈၼေႃႈ ၽႅၼ်ႇလိၼ်မိူင်းတႆး ၽႅၼ်ႇလိၼ်ၸိုင်ႈတႆးႁဝ်းၼႆႉၶႃႈ ႁဝ်းယူႇမႃးၸွမ်းၵၼ်ၼႆႉ တေႃႈလဵဝ်ၼႆႉၼႆၸိုင်ၼႆႉ ႁဝ်းၽႅဝ်ဢၼ်တပ်ႉၼိုင်ႈၼေႃႈ ဝႃႈမၼ်းမီးလွင်ႈၸင်းပႅၼ်းၵၼ်ၼိူဝ်ၸိူဝ်ႉၶိူဝ်း ၼႂ်းၸၢဝ်းၶိူဝ်းၼႆႉၼႃႇ မီးလွင်ႈတႅၵ်ႇယႅၵ်ႈၵၼ်ၼႆႉ ႁဝ်းႁၼ်ဝႆႉလႆႈလီလီဢႃႈ။ ၵွပ်ႈပိူဝ်ႈဝႃႈ ပေႃးဝႃႈၸၢဝ်းၶိူဝ်းလႂ်ၵေႃႈယဝ်ႉ ပေႃးမၼ်းမႃးၼႂ်းလႆႈၼႂ်းၼႃႈတီႈၼၼ်ႉၼႆၸိုင်ၼႆႉ မၼ်းမီးၵၢၼ်တဵၵ်းၶိူဝ်းၼိုင်ႈႁေၵေႃႈ ယုၵ်ႉၶိူဝ်းၼိုင်ႈၶိုၼ်ႈ မၼ်းပဵၼ်ၸိူင်ႉၼၼ်ဝႆႉ။ ပေႃးၼၼ်ၼႆ ၶႃႈသမ်ႉဝႃႈ ႁဝ်းဝႃႈ ႁဝ်းတေလႆႈႁဵတ်းသင် တႃႇႁဝ်းတေၶိုၼ်းႁႂ်ႈမႃးၶွၼ်ႈၵၼ်ႁေ ဢွမ်ႇလွမ်ႇၽွမ်ႉၵၼ်လႆႈၼႆ ၼႂ်းၵႄႈၵၢင်ၸၢဝ်းၶိူဝ်းၶိူဝ်းၼိုင်ႈလႄႈၶိူဝ်းၼိုင်ႈၼႆႉၼႃႇ ၶႃႈဝႃႈတႄႉ ၵၢၼ်ႁူၺ်းၶိူဝ်းတူဝ်ၸဝ်ႈၵဝ်ႇ ႁႂ်ႈမႃးပဵၼ်ၽၢႆႇႁဝ်းႁေလႄႈ ယဝ်ႉၵေႃႈ ႁူၺ်းမိူၼ်ၼင်ႇဝႃႈ လၢတ်ႈတဵၵ်းၽၢႆႇပိူၼ်ႈၼၼ်ႉ မိူၼ်ၼင်ႇဝႃႈ ၸၢဝ်းၶိူဝ်းၼၼ်ႉၼႆႉ တဵၵ်းတဵင်ပေႉၵိၼ်ႁဝ်းၸိူင်ႉၼႆၸိူင်ႉၼႆ ႁဝ်းၵိုင်ႇလီဢွမ်ႇလွမ်ႇၽွမ်ႉၵၼ်ၼႆ ႁဝ်းၵိုင်ႇလီႁၵ်ႉ ႁဝ်းလူဝ်ႇထိင်းသိမ်းႁဝ်း ႁဝ်းၵိုင်ႇလီၶိုၼ်း ႁႂ်ႈမၼ်းယႂ်ႇသေၶဝ် ၶိုၼ်းလီႁဵတ်းတီႈၶဝ်ၸိူင်ႉၼၼ်ၼၼ်ႉၼႃႇၼေႃႈ။ ဢေႃႈ ၵွပ်ႈပိူဝ်ႈဝႃႈ ၼႂ်းၵၢၼ် ပေႃးမၼ်းမီးလိၵ်ႈၽိုၼ်လမ်းတိုၼ်းၼေႃႈ ဝႃႈ ၵၢၼ်ႁူၺ်းဢၼ်ဝႆးသေပိူၼ်ႈႁေလႄႈ လႆႈလေႃႇဢွင်ႇမၢင်ဝႆးသေပိူၼ်ႈၼႆၼႆႉ ၸႂ်ႉပဵၼ်ၶိူဝ်းၵူၼ်း ႁဝ်းဝႃႈ မိူၼ်ၸိူင်ႉၼင်ႇ ႁဝ်းပဵၼ်ၶိူဝ်းၵူၼ်းလဵဝ်ၵၼ်ၼၼ်ႉၼႃႇၼေႃႈ ႁဝ်းလၢတ်ႈၽႃႇသႃႇၵႂၢမ်းလဵဝ်ၵၼ်ၼၼ်ႉၼႃႇၼေႃႈ။ ၸႂ်ႉၸိူင်ႉၼႆႁေ ပေႃးယဝ်ႉၵေႃႈ ၸႂ်ႉဢၼ်ႁဝ်းႁွင်ႉဝႃႈ လွင်ႈ feeling ၶွင်ၵူၼ်းၼႃႇၼေႃႈ emotion ၶွင်ၵူၼ်းၼႆႉႁေ ယဝ်ႉၵေႃႈ ႁူၺ်း မိူၼ်ၼင်ႇဝႃႈ တူဝ်ယၢင်ႇမၼ်း ပေႃးဝႃႈ ၼႂ်းၼႃႈတီႈႁဝ်းၼၼ်ႉၼႆႉ ၼႂ်းၼႃႈတီႈမၢင်တီႈၼႆႉၼႆႉ မၼ်းတႆးႁဝ်းၵေႃႈ ႁိုင်ၼေႃႈ ၶႃႈတေယွၼ်ႉပိူဝ်ႈဝႃႈ ၶႃႈပဵၼ်တႆး တေယွၼ်ႉၸႂ်ႉတႆး။ ၵမ်းၼႆႉၼႆႉ ၼႂ်းၼႃႈတီႈၼၼ်ႉၼႆႉ သင်ၸိူဝ်ႉဝႃႈ တၢင်ႇၸၢဝ်းၶိူဝ်း ၶႂ်ႈႁူၺ်းႁႂ်ႈဢွမ်ႇလွမ်ႇၽွမ်ႉၵၼ် တွၼ်ႈတႃႇၶဝ်ၼႆႉ ၶဝ်တေၸႂ်ႉတႆးၼႆႉ မႃးပဵၼ်ငဝ်ႈမၼ်းၼႆႉ ၵေႃႈႁူၺ်းဝႃႈ ႁဝ်းၼႆႉလႆႈယူႇၽၢႆႇတႂ်ႈၵၢၼ်တဵၵ်းတဵင်မႃး ပီယၢဝ်းၶၢဝ်းႁိုင် ႁဝ်းၵိုင်ႇလီလႆႈလုၵ်ႉမႃး တႆးၼႆႉ ႁဵတ်းၼႆ ႁဵတ်းၼႆ တေႃႇႁဝ်း ၼႆ ၸိူင်ႉၼၼ်ၼႃႇၼေႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၵၢၼ်ၸႂ်ႉ identity ယဝ်ႉၵေႃႈ ႁူၺ်းၵၢၼ်ၸႂ်ႉ သိၵ်ႉၶၢၼ်ႇသႃႇမု ၼၼ်ႉၼႃႇၼေႃႈ။ ဢၼ်ႁဝ်းဝႃႈ feeling ၶွင်ၵူၼ်းမိူင်း ႁေ ယဝ်ႉၵေႃႈ ႁူၺ်းၼႆႉ မၼ်းၶိုၼ်ႈမႃးဝႆးတႄႉတႄႉ။ ၵူၺ်းၵႃႈဝႃႈ ဢၼ်ၼႆႉၼႆႉသမ်ႉၼႆႉ မၼ်းပဵၼ်ၵၢၼ်ၸႂ်ႉ မိူၼ်ၸိူင်ႉၼင်ႇဝႃႈ ပေႃးမီးၾႆးၵေႃႈ ႁဝ်းဢဝ်ၼမ်ႉမၼ်းမႃးသႂ်ႇ မၼ်းႁိုင်ႁဵတ်းၼႆၶႃႈၼႆႉ။ ၵမ်းၼႆႉ ပေႃးၸိူင်ႉၼၼ်ၼႆႉ ပေႃးဝႃႈမၼ်းလႆႈႁိုင်ႁဵတ်းၼႆယဝ်ႉၼႆၸိုင်ၼႆႉ မၼ်းၶၢတ်ႇလႆႈငၢႆႈငၢႆႈယဝ်ႉဢႃႈ။ ၵွပ်ႈပိူဝ်ႈဝႃႈ ဢင်းၵိတ်ႉယၢမ်ႈၸႂ်ႉႁဝ်းမႃးၸိူင်ႉၼႆ မၢၼ်ႈၵေႃႈမႃးၸႂ်ႉၸိူင်ႉၼႆ တေႃႈလဵဝ်ၼႆႉ ၸၢဝ်းၶိူဝ်းဢွၼ်ႇၼင်ႇၵၼ်ၵေႃႈ ၶိုၼ်းမႃးၸႂ်ႉၵၼ်ၸိူင်ႉၼႆ တွၼ်ႈတႃႇတေႁႂ်ႈၶိူဝ်းၶဝ်ၶိုၼ်းမႄး ၽွမ်ႉႁူမ်ႈ မိူၼ်ၼင်ႇတႆးႁဝ်းၵေႃႈၸႂ်ႉ ၵဵဝ်ႇၵပ်းလူၺ်ႈလွင်ႈ တႆးႁဝ်းႁေ ယဝ်ႉၵေႃႈႁူၺ်း သမ်ႉၶိုၼ်းၵႂႃႇမီးၵၢၼ်တဵၵ်းတဵင်ပိူၼ်ႈၼၼ်ႉၼႃႇၼႃႇ။ ၼၼ်ႉၵေႃႈ ႁဝ်းႁူၺ်း ၸႂ်ႉၶေႃႈၵႂၢမ်းမဵဝ်းဢၼ် ပေႃးႁဝ်းဢွမ်ႇလွမ်ႇၽွမ်ႉၵၼ်ၵႂႃႇ မိူၼ်ၸိူင်ႉၼၼ် ၵမ်းၼႆႉ ၼႂ်းၼၼ်ႉၼႆၸိုင်ၼႆႉ ပိူၼ်ႈတေဢမ်ႇၸၢင်ႈမႃးႁဵတ်းတီႈႁဝ်းၼႆ ႁဝ်းသမ်ႉၶိုၼ်းဢဝ်ဢၼ် ၶေႃႈၵႂၢမ်းဢၼ်ဝႃႈ တႃႇတေၸင်းၵၼ်ၼၼ်ႉၼႃႇၼေႃႈ။ မၼ်းၵေႃႈၵႂႃႇဢဵၼ် feeling ၶွင်ၵူၼ်းၼႆႉၵေႃႈ မႃးၵမ်ႉၸွႆႈထႅမ်ၸုမ်းႁဝ်း။ ဢၼ်ၼႆႉၼႆႉသမ်ႉၼႆႉ ပေႃးဝႃႈမၼ်းလႆႈယၢင်ႇႁၢၵ်ႈၵႂႃႇယဝ်ႉၼႆႉ မၼ်းၸင်းၵၼ်ၵႂႃႇတိၵ်းတိၵ်းၵႂႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆႉ ႁဝ်းၸင်ႇၸူးႁၼ်ၼႃႇ ပေႃးဝႃႈမီႇတီႇယႃႇၵေႃႈ မၼ်းတေၸႂ်ၸပ်းၸဵင်ႇၸုမ်းၼၼ်ႉၸုမ်းၼႆႉ ၸုမ်းၼႆႉ ၸုမ်းၼႆႉ ႁႂ်ႈမၼ်းပဵၼ်မႃး။ ပေႃးႁူၺ်းၸိူင်ႉၼႆ တႅမ်ႈၸိူင်ႉၼႆၵေႃႈ မၼ်းတေပဵၼ် မၼ်းမီးၵၢၼ်ၸင်းပႅၼ်းၸိူင်ႉၼႆမႃး။ မၼ်းၵႆႉၵႃႈဝႃႈ တၢင်ႇၸၢဝ်းၶိူဝ်းၵေႃႈ မၼ်းႁဵတ်းၸိူင်ႉၼၼ်။ တေဢမ်ႇဢဝ်တင်းမၢၼ်ႈ ဢၼ်ပဵၼ်ၽူႈဢုပ်ႉပိူင်ႇဝၢၼ်ႈမိူင်း တေႃႈလဵဝ်ၼႆႉ လူင်ပွင်ၸိုင်ႈၵေႃႈ ၶဝ်ၵေႃႈႁဵတ်းၸိူင်ႉၼၼ်ၼၼ်ႉၼႃႇၼေႃႈ။ မၼ်း ၵမ်းၼႆႉ မၼ်းၵိုင်ႇလီၵိုတ်း ၵၢၼ်ႁူၺ်း မိူၼ်ၸိူင်ႉၼင်ႇ တႃႇႁႂ်ႈမၼ်းတေဢွမ်ႇလွမ်ႇၽွမ်ႉၵၼ်ၼႆႉ ၸႂ်ႉတိုဝ်းလွင်ႈၸင်းပႅၼ်းၼိူဝ်တၢင်ႇၶိူဝ်း။ ၵွပ်ႈပိူဝ်ႈၼၼ်လႄႈ တေႃႈလဵဝ်ၼႆႉၼႆႉ တီႈတႄႉတႄႉမၼ်းၼႆႉ တႃႇႁႂ်ႈႁဝ်းၶိူဝ်းႁဝ်းဢွမ်ႇလွမ်ႇၽွမ်ႉၵၼ် ပေႃးပဵၼ်တႆးၼႆၵေႃႈ ၼင်ႇႁိုဝ်တႆးႁဝ်းတေဢွမ်ႇလွမ်ႇၽွမ်ႉၵၼ် ႁဝ်းၸႂ်ႉသွပ်ႉၽႃႇဝႃႇ တွၼ်ႈတႃႇတႆးႁဝ်း။ ပေႃးၼၼ်ၼႆၸိုင်ၼႆႉ မၼ်းၸႂ်ႈပဵၼ်ၵၢၼ်တဵၵ်းတဵင်ပိူၼ်ႈဢဝ်ၼၼ်ႉၼႃႇၼႃႇ။ မိူၼ်မိူဝ်ႈၵႆႈ ပီႈႁဝ်းၵေႃႈဝႃႈ ပေႃးပဵၼ်ၵူၼ်းၵဝ်းလီၼႆၸိုင်ၼႆႉ ပေႃးဝႃႈပဵၼ်ၵူဝ်းရီးယႃးၼၼ်ႉၼႃႇၼေႃႈ ၵေႃႈပဵၼ်ၵူဝ်းရီးယႃးၵေႃႈ မူၼ်ႈမၼ်းဝႃႈ မီးၸုမ်းလႂ်ၸုမ်းၼၼ်ႉၼၼ်ႉၼႃႇၼေႃႈ။ မိူၼ်ၸိူင်ႉၼၼ်ၼႆၸိုင် ႁဝ်းၵေႃႈႁဵတ်းလႆႈ။ ၵမ်းၼႆႉ ပေႃးၵူၼ်းၸႂ်ႉသူဝ်ႇသျႄႇမီႇတီႇယႃႇ ၸိူဝ်းၼႆႉၵေႃႈလီၼႆႉ မၼ်းမီးၵၢၼ်ၸႂ်ႉၸပ်းၸဵင်ႇ ယဝ်ႉၵေႃႈ ႁဵတ်းႁႂ်ႈႁဝ်းတႅၵ်ႇၵၼ်တိၵ်းတိၵ်းဢႃႈ။ ဢၼ်ၼႆႉပဵၼ်ၵၢၼ်ႁူၺ်း ဢၼ်ၼႆႉၼႆႉ ယွၼ်ႉပိူဝ်ႈဝႃႈ ၵူႈၵေႃႉၼႆႉမီးၾူၼ်း ပေႃးမီးၾူၼ်း မီးဢိၼ်ႇထႃႇၼႅတ်ႉ ၶဝ်ႈႁႃလႆႈၵၢၼ်ထွမ်ႇ ၵမ်းၼႆႉ ၵၢၼ်ထွမ်ႇဢၼ်လၢတ်ႈလူၺ်ႈပဵၼ် ပႃးလွင်ႈသဵၵ်ႉၶၢၼ်ႇသႃႇမူႇၶွင်ၵူၼ်းၼၼ်ႉၼႃႇၼေႃႈ။ ပေႃးမဵဝ်းၼၼ်ႉၼႆႉ ပိူၼ်ႈၸဵၵ်ႉထွမ်ႇ ပေႃးထွမ်ႇဝႃႈၼႆၸိုင် ၼိုင်ႈထွမ်ႇ ၸႂ်ႈၼႆၼႆႉ ၵမ်းၼႆႉ ပေႃးဝႃႈၸုမ်းၼၼ်ႉမႃးၼႆၵေႃႈ ၸုမ်းၼၼ်ႉဢမ်ႇလီ ဢမ်ႇလီၼႆ ၸုမ်းၼႆႉၵေႃႈလီၼႆ ဢၼ်ၼႆႉၼႆမႃး ၵမ်းၼႆႉ ပေႃးၽၢႆႇၼၼ်ႉၵေႃႈ ႁၢမ်ႈၸိူင်ႉၼႆ ႁဵတ်းၸိူင်ႉၼႆၼႆၵေႃႈ မၼ်းၵေႃႈတႅၵ်ႇယႅၵ်ႈၵၼ်ႁႅင်းမႃးတိၵ်းတိၵ်း။ ၵွပ်ႈပိူဝ်ႈၼၼ်ၼႆႉ ၵၢၼ်ႁူၺ်း မၼ်းၵိုင်ႇလီပဵၼ်သွပ်ႉၽႃႇဝႃႇ မၼ်းၵိုင်ႇလီပဵၼ် ၸႂ်ၸပ်းၸိုင်ႈၼႆႉ ၶိုဝ်းႁေ ယဝ်ႉၵေႃႈ တႃႇတေၵႂႃႇတဵၵ်းတဵင်ပိူၼ်ႈၼၼ်ႉၼႆႉ ႁဝ်းမႃးႁူၺ်းဢဝ်ၸိူင်ႉၼၼ်။ ဢၼ်ၼႆႉၼႆႉ ႁဝ်းၵိုင်ႇလီၵိုတ်း ယဝ်ႉၵေႃႈ ပၢႆးဝူၼ်ႉဢၼ်ဝႃႈ လူႇၺူဝ်းၸီးဝႃႇတၼႆႉၼႃႇ ဢၼ်ၼႆႉၵေႃႈ ႁဝ်းၵိုင်ႇလီၵိုတ်း ၵွပ်ႈပိူဝ်ႈဝႃႈ လူၺ်ႈႁဝ်းဢမ်ႇႁူႉတူဝ် ႁႂ်ႈမၼ်းမီးၼႂ်းၸႂ်ၽႂ်မၼ်းၼႆႉ ယဝ်ႉ ပေႃးပဵၼ်တၢင်ႇၸၢဝ်းၶိူဝ်းၼႆႉ ႁဝ်းပေႃးၶႂ်ႈဢၼ်ၼၼ်ႉဝႆႉၵမ်းလဵဝ်ၼႃႇ မၼ်းမီးၸႂ်မိူၼ်ၸိူင်ႉၼင်ႇဝႃႈ ဢၼ်ၼႆႉတေပဵၼ်မိူၼ်တင်းၵဝ် ၶႂ်ႈပဵၼ်ၽူႈၶဵၼ်ၵဝ် ၸိူင်ႉၼၼ်ၼၼ်ႉၼႃႇၼေႃႈ။ ၼႂ်းၵႂၢမ်းလၢတ်ႈႁဝ်းၸိူင်ႉၼႆ မၼ်းတေတဵၵ်းတဵင်ၵၼ်ၵမ်းလဵဝ်ဢႃႈ။ မၼ်းပဵၼ်ၸိူင်ႉၼၼ်ၼၼ်ႉၼႃႇၼေႃႈ။ ၸင်ႇဝႃႈ ပေႃးၼၼ်ၼေႃႈ ၵွပ်ႈၼႆ ၶႃႈၶႂ်ႈလၢတ်ႈတႄႉၵေႃႈ ႁဝ်းၵိုင်ႇလီ ငဝ်ႈငဝ်ႈ ဢၼ်ႁဝ်းႁဵတ်းလႆႈ သုၼ်ႇတူဝ်ၽႂ်မၼ်းၼႆႉၼႆ ၵၢၼ်ႁူၺ်းၵၢၼ်လၢတ်ႈ ဢၼ်ၸင်းပႅၼ်းၼိူဝ်ၵၼ်ၼႆႉ ၼႂ်းတၢင်းၼွၵ်ႈ ႁိုဝ် ၼႂ်းသူဝ်ႇသျႄႇမီႇတီႇယႃႇၵေႃႈလီ ဢၼ်ၼႆႉၵိုင်ႇလီၵိုတ်း။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၼႆႉၼႆၸိုင်ၼႆႉ လူႇမျိူးၸီးဝႃႇတ ဢၼ်မီးၵၢင်ၸႂ်ၸိူဝ်းၼၼ်ႉၼႃႇ ဢၼ်ၼႆႉၼႆႉ မၼ်းလူဝ်ႇလႆႈမူၼ်ႉမႄးဢဝ်ၼေႃႈ ဢၼ်ၼႆႉဢၼ်ၼိုင်ႈ။ ၵမ်းၼႆႉ ပေႃးၼႂ်းၵၢၼ်ႁူၺ်းတုမ်သိုဝ်ႇသၢၼ်ၵၼ် ၼႂ်းၵႄႈၵၢင်ၸၢဝ်းၶိူဝ်းဢွၼ်ႇၵေႃႈလီ ၸၢဝ်းၶိူဝ်းယႂ်ႇၵေႃႈလီၼႆႉ မၼ်းၵိုင်ႇလီၸႂ်ႉပဵၼ် ႁႂ်ႈပဵၼ်သွပ်ႉၽႃႇဝႃႇ ယႃႇႁႂ်ႈမၼ်းပဵၼ်ၵၢၼ်တဵၵ်းတဵင် ၼႂ်းၵၢၼ်ႁဝ်းပိုၼ်ၽႄႈလိၵ်ႈလၢႆးၾိင်ႈထုင်းၵႂၢမ်းလၢတ်ႈႁဝ်းၸိူဝ်းၼႆႉ ဢၼ်ၼႆႉ မၼ်းၶႃႈတႄႉၵေႃႈ ၶႂ်ႈႁႂ်ႈမၼ်းပဵၼ်ၸိူင်ႉ ပေႃးဝႃႈႁဝ်းတႄႇလႆႈၸိူဝ်းၼႆႉယဝ်ႉၼႆၸိုင်ၼႆႉ ဢၼ်ယႃႉၵဝ်းမၼ်း မၼ်းမီးဢႃႈ ဢၼ်ယႃႉၵဝ်းမၼ်းယွမ်းၵႂႃႇၼႆ မိူဝ်ႈႁဝ်းမႃးတေၸုင်မိုဝ်းမႃးဝၵ်ႉမိုဝ်းၵၼ်ၼႆႉ မၼ်းတိုၼ်းငၢႆႈၵႂႃႇဢႃႈ။ ပေႃးႁဝ်းပႆႇမီးဢၼ်ၼႆႉၼႆ တႄႉႁဝ်းသမ်ႉၵႂႃႇမႃး ႁဝ်းၶဝ်ႈႁႃၵၼ်ၼေႃႈ ၼႂ်းတၢင်းၼွၵ်ႈၼႆႉသမ်ႉၼႆ ၵဝ်ဝတ်းမႂ်း မႂ်းဝတ်းၵဝ် ႁဵတ်းၼႆ တဵၵ်းတဵင်ၵၼ်ယူႇတိၵ်းတိၵ်းၼႆ ဢၼ်ၼၼ်ႉတႄႉ မၼ်းတိုၼ်းလူႉတိၵ်းတိၵ်းဢႃႈ။ မၼ်းတေၸမ်ၵၼ်မႃး မၼ်းလူႉၵႂႃႇ တေၸမ်ၵၼ်မႃး မၼ်းလူႉၵႂႃႇ ၵွပ်ႈပိူဝ်ႈဝႃႈ မီးၵူၼ်းသေႃႇသူၼ်းဝႃႈၵၼ် ႁဵတ်းၼႆ တၢင်းၼွၵ်ႈမၼ်းတိၵ်းတိၵ်းၼၼ်ႉၼႃႇၼေႃႈ။ ဢေႃႈ ၼႆႉ ဢွမ်ႇလွမ်ႉ လွင်ႈဢွမ်ႇလွမ်ႉ ၵမ်းႁဝ်းၶိုၼ်းလူဝ်ႇၼပ်ႉထိုဝ်ပိူၼ်ႈၼႃႇၼႃႇ။ ဢူဝ်ႇၶေႇ ဢူဝ်ႇၶေႇ မိူၼ်ၸိူင်ႉၼင်ႇဝႃႈ မိူဝ်ႈၵႆႈ ႁူဝ်မၼ်း ႁဝ်းပိုတ်ႇမႃးၼႆႉ လွင်ႈၸိူဝ်ႉၸၢတ်ႈ ၸွင်ႇၸႂ်ႈၶႃႈ။ ဢူဝ်ႇၶေႇ ၵမ်းၼႆႉ တႆးႁဝ်းၼႆႉၵေႃႈ ႁဝ်းမီးလိၵ်ႈလၢႆးပၢႆးၵမ်ၼေႃႈ၊ မီးၾိင်ႈထုင်းၼေႃႈ၊ မီးၾိင်ႈငႄႈၼေႃႈ။ ၵမ်းၼႆႉ ႁဝ်းႁဵတ်းဢၼ်ၼၼ်ႉၼၼ်ႉၼႆၸိုင်ၼႆႉ ယႃႇႁႂ်ႈမၼ်းပဵၼ်ၵၢၼ်တဵၵ်းတဵင်ပိူၼ်ႈ။ ၵမ်းၼႆႉ ၶိူဝ်းၽႂ်ၶိူဝ်းမၼ်း မီးသုၼ်ႇႁဵတ်း လွင်ႈၵၢၼ်ႁုၼ်ႈမုၼ်း လိၵ်ႈလၢႆး ၾိင်ႈထုင်း ၾိင်ႈငႄႈ ၵႂၢမ်းလၢတ်ႈၽႂ်မၼ်း။ ပေႃးပိူၼ်ႈႁဵတ်းၵေႃႈ ႁဝ်းယႃႇပေၵႂႃႇႁၢမ်ႈ ၵႂႃႇတဵၵ်းတဵင်။ ဢူဝ်ႇၶေႇ ပေႃးႁဝ်းႁဵတ်းလႆႈၸိူင်ႉၼၼ် မၼ်းပွင်ႇဝႃႈ ႁဝ်းမီးၵၢၼ်ၼပ်ႉထိုဝ်ၼိူဝ်ၵၼ်ၼၼ်ႉၼႃႇၼေႃႈ၊ ၵႃႈဝႆႉၵႃႈၶၼ် ၼိူဝ်ၾိင်ႈထုင်းၽႂ်ၾိင်ႈထုင်းမၼ်းၼႆႉ ဢၼ်ၼၼ်ႉၼႃႇ မၼ်းတေပဵၼ်ယၢင်ႈ ဢၼ်တေၶိုၼ်းမႃးႁတ်းႁႂ်ႈႁဝ်းၸမ်ၵၼ်။ ပေႃးႁဝ်းႁဵတ်းၵေႃႈ ပိူၼ်ႈတေမႃးသၢၼ်ၶတ်းႁဝ်း၊ ယဝ်ႉၵေႃႈ ပိူၼ်ႈတေမႃးႁဵတ်းႁၢႆႉႁဝ်း။ ပေႃးပိူၼ်ႈႁဵတ်းၵေႃႈ ႁဝ်းဢမ်ႇၵိုင်ႇလီၵႂႃႇႁဵတ်း။ ၵွပ်ႈပိူဝ်ႈဝႃႈ ၶိူဝ်းၶဝ်ၵေႃႈ ၶဝ်မီးၵႃႈၶၼ်ႁင်းၵူၺ်းၶဝ်၊ ၶိူဝ်းတႆးႁဝ်းၵေႃႈ မီးၵႃႈၶၼ်ႁင်းၵူၺ်းႁဝ်း။ ပေႃးႁဝ်းၼပ်ႉထိုဝ် ဢၼ်ၶဝ်ဝႆႉၵႃႈၶၼ် ၶဝ်ၵေႃႈၼပ်ႉထိုဝ် ဢၼ်ႁဝ်းဝႆႉၵႃႈၶၼ်ၼႆႉ mutual respect ၼၼ်ႉၶႃႈၼေႃႈ။ ဢူဝ်ႇၶေႇ ႁဝ်းတေမီးလွင်ႈၼပ်ႉထိုဝ်ၼိူဝ်ၵၼ်ဢဝ်ၼႆၸိုင်ၼႆႉ ၵၢၼ်ႁဝ်းတေၶိုၼ်းမႃးယူႇၸွမ်းၵၼ်ၵေႃႈလီ ဝၵ်းမိုဝ်းၵၼ်ၼႆႉ ၸုင်ၸၼ်ၵၼ်ၵႂႃႇ ၼႂ်းၶၢဝ်းတၢင်းလႃႈ ၵွပ်ႈပိူဝ်ႈဝႃႈ ႁဝ်းလူဝ်ႇလႆႈယူႇၼႂ်းမိူင်းလဵဝ်ၵၼ်ၵႂႃႇၼၼ်ႉၼႃႇၼေႃႈ။ မၼ်းၸၢင်ႈၽၢတ်ႇၵၼ်ၼၼ်ႉၼႃႇၼေႃႈ။ ဢူဝ်ႇၶေႇ ပေႃးၼၼ် တႅၼ်းတီႈတေမႃးၽိတ်းၵၼ်ၼႆၼႆႉ ပေႃးႁဝ်းႁႃလၢႆးတၢင်း မိူၼ်ၼင်ႇၶႃႈလၢတ်ႈၵႂႃႇၼႆၼႆႉ ႁဝ်းတေၸၢင်ႈယူႇၸွမ်းၵၼ်ၵႂႃႇလႆႈၵတ်းယဵၼ်။ ဢၼ်ၼႆႉပဵၼ်တၢင်းႁၼ်ထိုင်ၶႃႈ။ ဢူဝ်ႇၶေႇ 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 ယိၼ်းၸူမ်းၶႃႈ။ ယွၼ်ႉပိူဝ်ႈၼၼ်လႄႈ ၼႂ်းၶၢဝ်းတၢင်းၼႂ်း ႁဝ်းၶႃႈယွၼ်းထိုဝ်ဢဝ် တိုဝ်ႉတၢင်း ၼႂ်းဝၼ်းထီႉ 7 ၼၼ်ႉၶႃႈၼေႃႈ ၾႅပ်ႇဝႃႇရီႇၼႆႉ ၼႂ်းဝၼ်းၸိူဝ်ႉၸၢတ်ႈၸိုင်ႈတႆးႁဝ်းၵေႃႈ ယူႇတီႈပီႈၸၢႆးသေႃးသႅင် ၶႂ်ႈလၢတ်ႈထိုင်ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ။ ဢေႃႈ ပေႃးဢၼ်ၶႂ်ႈလၢတ်ႈတႄႉ ပဵၼ်လွင်ႈပၢႆးပိင်ႇၺႃႇၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၵႆႈႁဝ်းၵေႃႈလၢတ်ႈမႃးတင်းၼမ် လွင်ႈၶွင်ပၢႆးပိင်ႇၺႃႇၼႆႉၶႃႈၼေႃႈ။ ဢေႃႈၶႃႈ ၶႃႈၵေႃႈလႆႈႁၼ်မိူၼ်ၸိူင်ႉဝႃႈ ပေႃႈမႄႈပီႈၼွင်ႉၼႆႉ ပႃႈပႃႈၼႃႉၼႃႉဢႃၶဝ်ၼႆႉ မိူၼ်ၸိူင်ႉဝႃႈ ပေႃးၽုၺ်ႇဝီႇတီႇဢူဝ်ႇ ၽုၺ်ႇသင်သေ ပၼ်လုၵ်ႈဢွၼ်ႇၸိူဝ်းၼၼ်ႉၶႃႈၼႃႇ ၶဝ်တူၺ်း တေႃႇၼင်ႇၵူၼ်းမိူင်းပိူၼ်ႈႁႃလၢႆး ပိူၼ်ႈတႃႇၵႅတ်ႇၶႄႁဵတ်းၵၢင်ႈၼင်ႇႁိုဝ် လုၵ်ႈပိူၼ်ႈပေႃးတေၸႂ်ႉတိုဝ်းဢိၼ်ႇထႃႇၼႅတ်ႉၼႆႉၶႃႈၼေႃႈ ဢွၼ်ႇလၢႆး သူဝ်ႇသျႄႇမီႇတီႇယႃႇ ႁႂ်ႈမၼ်းယႃႇတုမ်ႉတိူဝ်ႉပၢႆးၸႂ်လႄႈ ပၢႆးႁူႉၶဝ်ၼၼ်ႉၼေႃႈ။ ပေႃးဝႃႈပၼ်တူၺ်း ပၼ်ႁဵတ်း ပၼ်ၸႂ်ႉၽူင်း ယဝ်ႉၵေႃႈ ပွႆႇၵႂႃႇၸရိူဝ်ႈၸရႃႇၼႆႉ မၼ်းတေႁဵတ်းႁႂ်ႈ လွင်ႈၶုၼ်မုၼ်းပၢႆးႁူႉၶဝ်ၼၼ်ႉ တူၵ်းတႅမ်ႇလူင်းတိၵ်းတိၵ်းၼႆၶႃႈၼေႃႈ။ လွင်ႈသမႃႇထိၶဝ်ၵေႃႈတေသၼ်ႇလူင်း ၶဝ်ၵေႃႈတေမီးလွင်ႈၸႂ်ယဵၼ်ၵၼ် ပုၼ်ႈတႃႇၶၢဝ်းၼႃႈ မၼ်းပဵၼ်လွင်ႈလီမႆႈၸႂ် ပုၼ်ႈတႃႇၵူၼ်းတႆးၼၼ်ႉၶႃႈၼေႃႈ။ ဢေႃႈၶႃႈ ၶႃႈၵေႃႈၶႂ်ႈပၼ် ၶႂ်ႈသူင်ႇၶေႃႈၵႂၢမ်းထိုင် ပေႃႈမႄႈပီႈၼွင်ႉၵူၼ်းမိူင်းၼႆႉၶႃႈၼေႃႈ။ ၸိူဝ်းဢၼ်မီးပိုၼ်ႉႁူႉပၢႆးႁၼ် သင်သေၼင်ႇ ပေႃးဝႃႈမီးလုၵ်ႈမီးလၢၼ်ၼႃႇ ႁၼ်လုၵ်ႈဢွၼ်ႇတႆးဢႃႉၼႆႉ ပေႃးဝႃႈၶဝ်လဵၼ်ႈၸႂ်ႉတိုဝ်းသူဝ်ႇသျႄႇမီႇတီႇယႃႇ တီႈဢၼ်ပဵၼ်ၽွၼ်းလီၵေႃႈ ႁႂ်ႈၸွႆႈပၼ်တၢင်းႁၼ်ထိုင်လႄႈ ၼႄႉၼမ်း ႁႂ်ႈၸွႆႈၸီႉၼႄသဵၼ်ႈတၢင်းပၼ်ၶဝ်ၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶဝ်လုၵ်ႈဢွၼ်ႇတႆးတေပဵၼ်ၼေႃႇတႅၼ်းၶိူဝ်း မိူဝ်ႈတႃႇမိူဝ်းၼႃႈၼၼ်ႉၶႃႈၼေႃႈ။ ပေႃးဝႃႈႁဝ်းပၼ်ၶဝ်လဵၼ်ႈၸႂ်ႉသူဝ်ႇသျႄႇမီႇတီႇယႃႇ ယဝ်ႉၵေႃႈ ႁဵတ်းႁႂ်ႈၶဝ်ဢမ်ႇၶိုၼ်ႈယႂ်ႇၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင်ပီႈၼွင်ႉၵူၼ်းမိူင်းၼႆႉၶႃႈၼေႃႈ။ ပေႃႈမႄႈဢၼ်ၸိူဝ်းမီးလုၵ်ႈလၢင်းၵူႈၵေႃႉၼႆႉၶႃႈၼေႃႈ။ ၶႃႈ ၶႃႈၵေႃႈပေႃးမီးလုၵ်ႈ ပေႃးမီးလၢၼ်ၼႆႉၶႃႈၼေႃႈ။ ဢေႃႈၶႃႈ မီးလၢၼ်ၶႃႈၵေႃႈ ၸွႆႈၼႄႉၼမ်း သင်သိင်ႇၸိူဝ်းၼၼ်ႉၼႃႇ ႁႂ်ႈပေႃးတေၵႂႃႇမႅၼ်ႈသဵၼ်ႈတၢင်းၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ မိူဝ်ႈလဵဝ်ၼႆႉ သူဝ်ႇသျႄႇမီႇတီႇယႃႇ AI ဝႃႈ တီႇၵျီႇတႃႇဝႃႈ မၼ်းမႃးႁႅင်းၼႃႇၼႆႉၶႃႈၼေႃႈ။ မၼ်းမႃးႁႅင်းၼႃႇ မၼ်းၵေႃႈပဵၼ်တၢင်းၶေႃႈလီ ယဝ်ႉၵေႃႈပဵၼ်တၢင်းဢၼ်ႁၢႆႉ ဢၼ်ယၢၵ်ႈၶိုၼ်ႈၼၼ်ႉၶႃႈၼေႃႈ။ ဢေႃႈၶႃႈ ၶႂ်ႈၽၢၵ်ႇထိုင်ၸိူင်ႉၼႆၶႃႈ။ ဢေႃႈၶႃႈ ယိင်ႈမူၺ်လႅင်းၶႃႈ ၼႂ်းဝၼ်းၸိူဝ်ႉၸၢတ်ႈၸိုင်ႈတႆးၶႃႈ ၶႂ်ႈလၢတ်ႈသင်ၶႃႈ ၼႂ်းဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ မိူဝ်ႈၼႆႉတႄႉၵေႃႈၶႃႈ ၶႂ်ႈ ပေႃးဝႃႈဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉ မၼ်းပဵၼ်လွင်ႈၽွမ်ႉႁူမ်ႈၶႃႈၼေႃႈ၊ ၽွမ်ႉႁူမ်ႈၼႂ်းတႆးႁဝ်းၵေႃႈ ၽွမ်ႉႁူမ်ႈၼႂ်းၸၢဝ်းၶိူဝ်းတႆးၶႃႈၼႃႇၼေႃႈ။ ဢေႃႈၶႃႈ ၵူၺ်းဝႃႈၶႃႈ ဢၼ်ပဵၼ်တၢင်းၼႃႈၵေႃႈ လွင်ႈၽွမ်ႉႁူမ်ႈၼႆႉၵေႃႈ လၢတ်ႈမႃးၼမ်ဢေႃႈၶႃႈၼေႃႈ။ ဢေႃႈၶႃႈ ၵူၺ်းဝႃႈၶႃႈ ၶႂ်ႈယွၼ်းသူးထိုင်သူး ၽူႈဢွၼ်ႁူဝ်တႆး ၽူႈဢွၼ်ႁူဝ်တႆး ၽူႈဢွၼ်ႁူဝ်ၵၢၼ်မိူင်းတႆး ၽူႈဢွၼ်ႁူဝ်ၽၢႆႇၵၢၼ်သိုၵ်းၵၢၼ်မိူင်းတႆးၶႃႈၼေႃႈ။ ၶႂ်ႈယွၼ်းၶွပ်ႈၶွပ်ႈၵႂၢမ်း ပေႃးၼၼ်ၼႆ ၽၢႆႇထႅၵ်ႉၼူဝ်ႇလူဝ်ႇၵျီႇယူႇ ၼိုင်ႈၶႅၼ်းလူဝ်ႇလၢတ်ႈဝႃႈ မၼ်း ႁဝ်းၼႆႉ ၸိုင်မေႃႁဵတ်းသင်သေမဵဝ်းတႄႉတႄႉဝႃႈ ႁဝ်းႁဵတ်းသင်ၵေႃႈဢမ်ႇဢွၵ်ႇလႆႈ။ လူၺ်ႈႁဝ်းပဵၼ် ႁဝ်းယႃႇပေဝႃႈ ႁဝ်းဢမ်ႇၸႂ်ႈဢသူဝ်းယႃႉလႄႈ ႁဝ်းဢမ်ႇႁဵတ်းလႆႈ မၼ်းၸႂ်ႈဢႃႈ။ ၶႂ်ႈဝႃႈၼႆ ပၢႆးပိင်ႇၺႃႇ မိူၼ်ၸိူင်ႉ ၵဵဝ်ႇၵပ်းလူၺ်ႈလွင်ႈထႅၵ်ႉၼူဝ်ႇလူဝ်ႇၵျီႇ ၼႂ်းႁူင်းႁဵၼ်းၸိူဝ်းၼႆႉ မၼ်းၵိုင်ႇလီသွၼ်ၵၼ်။ တေႃႈလဵဝ်ၼႆႉ ပဵၼ်ပၢၼ် AI ဢႃႈၶႃႈၼႃႈ။ ပိူၼ်ႈၸႂ်ႉ AI ၼႆႉ ၼႂ်းၵၢၼ်သိုၵ်းၸိူဝ်းၼႆႉ လိူဝ်သေၼၼ်ႉ ၸႂ်ႉပႃးၼႂ်းၵၢၼ်မၢၵ်ႈမီး ၸႂ်ႉပႃးၼႂ်းၵၢၼ်လွင်ႈႁူမ်ႇလူမ်ႈဝၢၼ်ႈမိူင်း ၸိူဝ်းၼႆႉၼၼ်ႉၼႃႇၼေႃႈ။ ၽႂ်ႁဵတ်းသင်ၵေႃႈ မၼ်းယွပ်းလႆႈၵၼ်ၵမ်းသိုဝ်ႈ ၸိူင်ႉၸၼ်ႉၸိူင်ႉၼႆၼႆႉ ၼႆၸိုင်ၼႆႉ တႆးႁဝ်းၼႆႉၼႆႉ မၼ်း ပေႃးႁႃ ၼႂ်းမိူဝ်းၼႃႈ ၼႂ်းၶၢဝ်းတၢင်းထႅင်ႈ 30 ပီ ႁိုဝ် 50 ပီၼႆႉၼႆႉ ႁဝ်းတေၽႅဝ် ႁဝ်းတေႁူၼ်ၵႂႃႇတိၵ်းတိၵ်းဢဝ်ဢႃႈ။ ပေႃးၼၼ် ႁဝ်းၵိုင်ႇလီတူၺ်းၵႆဢဝ်ဢႃႈ။ ႁဝ်းၵိုင်ႇလီၶိုၼ်းမႃးဢဝ်ၸႂ်ဝၼ်းၸိူဝ်ႉၸၢတ်ႈၸိုင်ႈတႆးႁဝ်း ၶိုၼ်းမႃးထတ်းသၢင်ၶိုၼ်းငဝ်းလၢႆးတႆးႁဝ်းဝႃႈ ပေႃးဝႃႈ မိူဝ်ႈပူၼ်ႉမႃး 50 60 ပီၼႆႉ ႁဝ်းယူႇမႃးၵေႃႈ မၼ်းပဵၼ်ၸၼ်ႉၸိူင်ႉၼႆဝႆႉၵူၺ်းၼေႃႈ။ ၵမ်းၼႆႉ ပေႃးၶိုၼ်းၵႂႃႇထႅင်ႈ 30 ပီ 50 ပီၼႆႉ ႁဝ်းတေၶိုၼ်းႁႂ်ႈမၼ်းပဵၼ်ၸိူင်ႉၼႆၵူၺ်းယူႇႁႃႉၼႆ။ ဢၼ်ၼႆႉၼႆႉ ႁဝ်းၵိုင်ႇလီၶႆႈၸႂ်ၶႃႈ။ ပေႃးႁဝ်းလၢတ်ႈဝႃႈ ႁဝ်းဢမ်ႇၶႂ်ႈႁႂ်ႈမၼ်းပဵၼ်ၸိူင်ႉၼႆ ပေႃးၼၼ် ႁဝ်းတေႁဵတ်းသင် ဢၼ်ၼႆႉၶႃႈ။ မိူဝ်ႈၽွင်းၼႂ်းငဝ်းလၢႆးၵၢၼ်မိူင်းၵၢၼ်သိုၵ်း မၼ်းတိုၵ်းတေႃးၵၼ်ယူႇၸိူင်ႉၼႆၼႆႉ ၼႆၸိုင်ၼႆႉ ဢၼ်ႁဝ်းလီလူဝ်ႇႁဵတ်းသေပိူၼ်ႈၼႆႉ ၵိုင်ႇလီဝၢင်းၽႅၼ်ၵၢၼ်ပၢႆးပိင်ႇၺႃႇၶႃႈၼႃႇ။ ၵၢၼ်ပၢႆးပိင်ႇၺႃႇၼႆႉ ႁႂ်ႈမၼ်းၶိုတ်းၸၼ်ႉၶိုတ်းၵၢပ်ႈၼၼ်ႉၶႃႈၼႃႇ။ ႁဝ်း လုၵ်ႈဢွၼ်ႇႁဝ်းၼႆႉ ၼႆၸိုင်ၼႆႉ တေႃႈလဵဝ်ၼႆႉ မၼ်းဢွၵ်ႇသဵၼ်ႈတၢင်းပၢႆးပိူင် ဢွၵ်ႇသဵၼ်ႈတၢင်းပၢႆးပိင်ႇၺႃႇၵႂႃႇၼႆႉ ၼမ်ၼမ်။ ဢၼ်ၼႆႉၼႆႉ ႁဝ်းတေၶိုၼ်းႁႂ်ႈလႆႈၶိုၼ်းမီးၵၢၼ်ႁဵၼ်းႁူႉမႃး ၼၼ်ႉၶႃႈၼေႃႈ။ ပေႃးဝႃႈၼႂ်းမိူင်းႁဝ်းဢမ်ႇႁဵၼ်းလႆႈၼႆၸိုင်ၼႆႉ သိူဝ်ႇပိုၼ်ႉမၼ်းၼႂ်းမိူင်းႁဝ်း ႁႂ်ႈၶဝ်မႃးႁဵၼ်းလႆႈၼွၵ်ႈမိူင်း တေလႆႈႁဵတ်းႁိုဝ်ၼၼ်ႉၶႃႈၼႃႇ။ ဢၼ်ၼႆႉၼႆႉ ထိုင်ႁဝ်းၵိုင်ႇလီလႆႈႁႃလၢႆးတၢင်းၼႆ ၶႆႈၸႂ်ဢဝ်ဢႃႈ ၶႃႈၼႃႇ။ ဢၼ်ၼႆႉၶႃႈတူၺ်းလွင်ႈပၢႆးပိင်ႇၺႃႇၵႂႃႇ တႃႇၼႂ်းၶၢဝ်းတၢင်းၼႃႈ ဢၼ်ၼၼ်ႉၼၼ်ႉသမ်ႉ မၼ်းတေမႃးပဵၼ်ႁႅင်းငဝ်ႈတိုၼ်းၶွင်ၵူၼ်း တွၼ်ႈတႃႇၸၢဝ်းၶိူဝ်းႁဝ်းဢႃႈ ၼေႃႈ။ ၵမ်းၼႆႉ ပေႃးၼၼ် တႅၼ်းတီႈတေႁဝ်းတေမႃးၽိတ်းၽႅၵ်ႇၵၼ်ယူႇၼႆႉၼႆႉ ၵိုင်ႇလီဢဝ်ၵၢၼ်ၸိူဝ်ႉၸၢတ်ႈ လွင်ႈဝႃႈႁဝ်းပဵၼ်တႆးၼႆႉႁေ ပဵၼ်ၸုတ်ႇတီႈဢၼ်ႁဝ်းမႃးၸူႉတုမ်ၵၼ်လႆႈ ႁေယဝ်ႉၵေႃႈ ၵွင်ႉသၢၼ်ၵၼ် ငဝ်းလၢႆးမၼ်းမီး ၵၢၼ်ဝၢင်းၽႅၼ်ၵႄႈလိတ်ႈ ငဝ်းလၢႆးၸူဝ်ႈပွတ်းႁေလႄႈၸူဝ်ႈယၢဝ်း။ ၸူဝ်ႈပွတ်းၼႆႉၼႆၸိုင် တေႃႈလဵဝ်ၼႆႉ ႁဝ်းႁူႉၵၢၼ်မၢၵ်ႈမီးၵူၼ်းမိူင်း ပီႈၼွင်ႉတႆးႁဝ်းၼႆႉ ႁႃၵိၼ်ယၢၵ်ႈ ယၢပ်ႇယိူင်းၶၢၼ်ၸႂ် ၵၢၼ်လဵင်ႉတွင်ႉ။ ပေႃးၼၼ်ၼႆႉ ၵူၼ်းမိူင်းၼႆႉတႄႉ တႃႇတေယူႇၵိၼ်လႆႈၼႆႉ ၶဝ်တိုၼ်းႁႃလၢႆးတၢင်းမၼ်းယူႇယဝ်ႉ။ ပေႃးၼၼ်ၼႆႉ လူဝ်ႇပၼ်လႆႈလွင်ႈႁူမ်ႇလူမ်ႈ လွင်ႈႁူမ်ႇလူမ်ႈၶႃႈၼႃႇ။ ၼႃႈတီႈ တီႈဢၼ်ႁဝ်းၵွၼ်းၼၼ်ႉ ၵူၼ်းမိူင်းၵႂႃႇၵႂႃႇမႃးမႃး ယႃႇႁႂ်ႈလႆႈမီးၵၢၼ်ၸူၼ်ဝႃႈသင်ဝႃႈၸိူဝ်းၼႆႉ မိူၼ်ၸိူင်ႉၼင်ႇဝႃႈ လိတ်ႉဢဝ်ၵိၼ်ငိုၼ်းၸိူဝ်းၼႆႉ တဵၵ်းၵိၼ်ငိုၼ်းၸိူဝ်းၼႆႉ ႁႂ်ႈမၼ်းလႆႈယွမ်းလူင်းၵႂႃႇၼၼ်ႉၶႃႈၼေႃႈ။ မိူၼ်ၸိူင်ႉၼႆၼႆႉ ပေႃးၼၼ် ၵူၼ်းမိူင်းၵေႃႈတေႁႃႁဵတ်းၵၢၼ်ၵိၼ်လႆႈ။ ပေႃးႁႃႁဵတ်းၵၢၼ်ၵိၼ်လႆႈၵေႃႈ ၶဝ်တေၸၢင်ႈမီးငိုၼ်းတႃႇတေၵမ်ႉလုၵ်ႈဢွၼ်ႇၶဝ်ၶိုၼ်ႈၵျွင်းလႆႈ ၼၼ်ႉၶႃႈၼေႃႈ။ ၶႃႈပွင်ႇၸႂ်ဝႃႈ မိူၼ်ၸိူင်ႉပေႃးပဵၼ်ၸုမ်းသိုၵ်းၼႆႉ လူဝ်ႇလႆႈၵဵပ်းၶွၼ်ႇတႃႇတေယူႇလွတ်ႈလႆႈ။ ထႅင်ႈၽၢႆႇၼိုင်ႈၼႆႉ ပေႃးႁဝ်းတေၵဵပ်းၶွၼ်ႇၼႆၸိုင်ၼႆႉ ႁဝ်းတေလႆႈပၼ်လွင်ႈႁူမ်ႇလူမ်ႈၶဝ်ၶႃႈ။ ၵွပ်ႈပိူဝ်ႈၼၼ် လူင်ပွင်ၸိုင်ႈၼႆႉ ၶဝ်မီးဢႃႇၼႃႇတႃႇတေၵဵပ်းၶွၼ်ႇၼႆႉ ယွၼ်ႉပိူဝ်ႈဝႃႈ ထႅင်ႈၽၢႆႇၼိုင်ႈၼႆႉ ၶဝ်လႆႈႁဵတ်းၵၢၼ်ပူၵ်းပွင်ဝႃႈ ၶဝ်လႆႈႁဵတ်းပၼ်လွင်ႈႁူမ်ႇလူမ်ႈ ၵူႈမဵဝ်းၵူႈမဵဝ်း တႃႇၶိုၼ်းမႃးၸႂ်ႉၼၼ်ႉၼႃႇၼေႃႈ။ ဢၼ်ႁဝ်းတေႃႈလဵဝ် ငဝ်းလၢႆးတေႃႈလဵဝ်ၼႆႉသမ်ႉၼႆႉ လိူဝ်သေၵူၼ်းမိူင်းႁဝ်းပေႃးၵိၼ်း လုၵ်ႈလၢင်း ၸိူဝ်းႁဝ်းၵေႃႈ လႆႈႁဵၼ်းၵၼ်ယူႇၼႆႉၼႆၸိုင်ၼႆႉ ၵၢၼ်ႁဝ်းတဵၵ်းၸႂ်ႉၵဵပ်းၶွၼ်ႇႁႅင်းႁႅင်းၼႆႉ ၼမ်ၼမ်ၼႆႉၼႆႉ မၼ်းတေပဵၼ်ပၼ်ႁႅင်းႁႂ်ႈၶိူဝ်းႁဝ်း မၼ်းတေလူႉပင်းၵႂႃႇလိူဝ်သေၼႆႉထႅင်ႈ။ ဢမ်ႇဝႃႈၸၢဝ်းၶိူဝ်းတႆးၵူၺ်းၼႃႇ တၢင်ႇၸၢဝ်းၶိူဝ်းၵေႃႈ မၼ်းမီးၵၢၼ်ၵဵပ်းၸိူင်ႉၼႆၼမ်ၼမ်။ ၵမ်းၼႆႉ တေၸင်းၼိူဝ်ၶိူဝ်းမႃးထႅင်ႈ ၵူၼ်းၶိူဝ်းႁဝ်းၶိုၼ်းတေၸင်းၶိုၼ်းၼိူဝ်ၶိူဝ်းႁဝ်း ပေႃးတႆးၵေႃႈ တေၶိုၼ်းၸင်းၶိုၼ်းတႆး ၸင်းၶိုၼ်းၸုမ်းသိုၵ်းႁႃႉ ၸိူင်ႉၼႆ မၼ်းတေပဵၼ်ၸိူင်ႉၼႆမႃး။ ၵွပ်ႈၼၼ် ၶၢဝ်းပွတ်းၼႆႉၼႆႉ ၵၢၼ်မၢၵ်ႈမီးၵူၼ်းမိူင်းၼႆႉ ႁဝ်းၵိုင်ႇလီႁႃလၢႆးတၢင်းပူၵ်းပွင်ပၼ် မီးသဵၼ်ႈတၢင်းသၢႆတၢင်း ႁႂ်ႈၵႃႉၶၢႆၵႂႃႇလႆႈမႃးငၢႆႈ ၵဵပ်းၶွၼ်ႇၵေႃႈ ႁႂ်ႈမၼ်းၵိုင်ႇငၢမ်ႇ ယႃႇႁႂ်ႈပဵၼ်ၵၢၼ်တဵၵ်းတဵင် ၼၼ်ႉၶႃႈၼႃႇၼေႃႈ။ ထႅင်ႈၽၢႆႇၼိုင်ႈၼႆႉၼႆႉ ၼႂ်းၵၢၼ်ၵိုတ်းသိုၵ်းၼႆႉၼႆႉ မိူၼ်ၸိူင်ႉမိူင်းထႆးၼႆႉ ၶဝ်လၢတ်ႈဢဝ်ၶႃႈၼႃႇ ဝႃႈ ၵွပ်ႈပိူဝ်ႈဝႃႈ ၶဝ်ၵႂႃႇတိုၵ်းၵၼ်တင်းၵမ်ႇပူးၶျႃးတီႈၼႆႈၼႆႉ ၵူၼ်းသိုၵ်းၶဝ်တၢႆၼမ်ၼႆႉ ပႃႇတီႇဢၼ်ပဵၼ် ပရူဝ်ႇၵရႅတ်ႉသီႇၼၼ်ႉ ဢၼ်တိူဝ်းႁၢမ်းပဵၼ်ၽၢႆႇသၢႆႉၼႆႉ ၶဝ်မႃးလၢတ်ႈဝႃႈ ပၢင်တိုၵ်းတေႃႈလဵဝ်ၼႆႉၼႆႉ မၼ်းၸႂ်ႉထႅၵ်ႉၼူဝ်ႇလူဝ်ႇၵျီႇ ဢမ်ႇတၢပ်ႈလူဝ်ႇသူင်ႇၵူၼ်းၵႂႃႇတၢႆဢဝ်ၼႆ။ ပေႃးၼၼ်ၼႆႉ ႁဝ်းၶႃႈလူး တေတဵၵ်းၵူၼ်းသိုၵ်းယူႇတိၵ်းတိၵ်းၵူၺ်းဢဝ်ႁႃႉ။ ႁဝ်းဢမ်ႇႁႃလၢႆးတၢင်းထႅင်ႈၽၢႆႇ မႃးႁုၼ်ႈမုၼ်းထႅၵ်ႉၼူဝ်ႇလူဝ်ႇၵျီႇ တႅၼ်းတီႈဢွင်ႈတီႈဢၼ်ႁဝ်းတေၸႂ်ႉၵူၼ်းၼၼ်ႉ ႁဝ်းၸႂ်ႉၶိူင်ႈထႅၵ်ႉၼူဝ်ႇလူဝ်ႇၵျီႇၶႃႈလူးၼႆ။ ႁဝ်းလူဝ်ႇလႆႈတႄႇႁႃလၢႆးတၢင်းၶႃႈၼႃႇ။ ဢၼ်ၼႆႉၼႆႉ မၼ်းပဵၼ် ႁဝ်းၸႂ်ႉၵၢပ်ႈပၢၼ် ထႅၵ်ႉၼူဝ်ႇလူဝ်ႇၵျီႇ ၵၢပ်ႈပၢၼ် AI ၼႆႉ မႃးႁႂ်ႈမၼ်းပဵၼ်ၼႂ်းလွင်ႈႁူမ်ႇလူမ်ႈၼၼ်ႉၶႃႈၼႃႇ။ ဢၼ်ၼႆႉဢၼ်ၼိုင်ႈ ၶႃႈၶႂ်ႈၽၢၵ်ႇၼၼ်ႉၶႃႈၼႃႇၼေႃႈ။ ပေႃးၼၼ် ၸိူဝ်းပီႈၼွင်ႉၵူၼ်းထွမ်ႇႁဝ်းၶဝ် ၸိူဝ်းၵေႃႈလီ ၽူႈယႂ်ႇၵူၼ်းလူင်ႁဝ်းၶဝ်ၵေႃႈလီၼႆၸိုင်ၼႆႉ ၼႂ်းၶၢဝ်းပွတ်း တွၼ်ႈတႃႇၵၢၼ်မိူင်း တွၼ်ႈတႃႇၵၢၼ်မၢၵ်ႈမီး တွၼ်ႈတႃႇပၢႆးပိင်ႇၺႃႇ ႁဝ်းလူဝ်ႇလႆႈဝၢင်းဝႆႉဢႃႈ။ ၵမ်းၼႆႉ တႃႇမိူဝ်းၼႃႈၶၢဝ်း 30 ပီ 50 ပီၼၼ်ႉ ႁဝ်းၶႂ်ႈႁႂ်ႈတႆးႁဝ်းၼႆႉ ပဵၼ်ၽၢင်ႁၢင်ႈၸိူင်ႉႁိုဝ်ၼႆ တေလႆႈဝၢင်းတမ်းဢေႃႈ။ ယႃႇပေၵႆႉဝႃႈၵႂႃႇ ဝၼ်းယဝ်ႉဝၼ်း ႁဵတ်းၼၼ်ၼႆ။ မိူၼ်ၸိူင်ႉၼင်ႇထႆးတေႃႈလဵဝ်ၼႆႉ ၶဝ်ၶိုၼ်းမႃးၼႅင်ႇၸႂ်ဝႃႈ မိူဝ်ႈတႃႇတႄႇမၼ်းၼႆႉ ႁဝ်းတင်းၵူဝ်းရီးယႃးပဵင်းၵၼ် တေႃႈလဵဝ်ၵူဝ်းရီးယႃးၼႆႉ ၶိုၼ်ႈၵႂႃႇသုင်ပႅတ်ႈႁေ သမ်ႉလႆႈၶိုၼ်းမႃးမၵ်းပဵၼ်ဝႅတ်ႉၼမ်း။ တေႃႈလဵဝ်ဝႅတ်ႉၼမ်းသမ်ႉတေဢွင်ႇပူၼ်ႉထႆးဢႃႈ။ ၵွပ်ႈပိူဝ်ႈ မၼ်းပဵၼ်ၸိူင်ႉၼၼ်ၵေႃႈပႅတ်ႈ ၼႂ်းၵၢၼ်မၢၵ်ႈမီးၵေႃႈလီ ၼႂ်းၵၢၼ်ထႅၵ်ႉၼူဝ်ႇလူဝ်ႇၸီႇၵေႃႈလီ ဝႅတ်ႉၼမ်းၼႆႉၼႆႉ သုင်ၶိုၼ်ႈၵႂႃႇဝႆးဝႆးဢႃႈ။ ထႆးၼႆႉၼႆႉ ၶဝ်ၵေႃႈ မၼ်းမီးၸဝ်ႈဢႃႇၼႃႇၵဝ်ႇ ၶဝ်ၵေႃႈဢမ်ႇၶႂ်ႈပွႆႇ မၼ်းပဵၼ်ၸိူင်ႉၼၼ်ႁေၵေႃႈ ၶဝ်ၵေႃႈၼႆႉ ၵိုတ်းဝႆႉ မိူဝ်ႈပူၼ်ႉမႃး 20 ပီၵေႃႈမိူၼ်ၼႆ တေႃႈလဵဝ်ၵေႃႈမိူၼ်ၼႆ မၼ်းပဵၼ်ၼၼ် ၶဝ်ၵေႃႈတႄႇၼႅင်ႇၸႂ်ဢႃႈ။ ပေႃးၼၼ် တႆးႁဝ်းၼႆႉ ၼိုင်ႈၶႅၼ်းလူဝ်ႇလႆႈၼႅင်ႇၸႂ်ဢႃႈၶႃႈ။ 50 ပီ 30 ပီ မိူဝ်ႈပူၼ်ႉမႃးၼႆႉ ႁဝ်းတေႃႇႁဝ်းတိုၵ်ႉယိုဝ်းၵၼ်တၢႆ၊ တေႃႈလဵဝ်ၼႆႉမႃးၵေႃႈ ႁဝ်းတိုၵ်ႉတေႃႇယိုဝ်းၵၼ်တၢႆယူႇၼႆႉ မၼ်းမၢႆထိုင်ဝႃႈ ႁဝ်းဢမ်ႇဢွင်ႇၶၢမ်ႈၸၼ်ႉမၼ်းၼႃႇ။ ပေႃးၼၼ်ၼႆ ၼႂ်းၶၢဝ်းတၢင်း 30 ပီမႃးၼႆႉ ႁဝ်းတိုၵ်ႉတေၶိုၼ်းႁႂ်ႈ မၼ်းတေမေႃမီးၸုမ်းမႂ်ႇမႃးထႅင်ႈၼႃႇၼေႃႈ၊ ႁဝ်းတေႃႇႁဝ်းၶိုၼ်းတေမႃးယိုဝ်းၵၼ်တၢႆထႅင်ႈၶႃႈႁႃႉၼႆၼႆႉ ဢၼ်ၼႆႉၼႃႇ။ ၵွပ်ႈၼၼ်ၼႆ ၶႂ်ႈၽၢၵ်ႇထိုင် ႁဝ်းၵိုင်ႇလီတူၵ်းတူဝ်ၼေႃႈ ႁိမ်းမိူင်း မိူင်းႁဝ်းၸိူဝ်းၼႆႉၼႆႉ ပိူၼ်ႈၶိုၼ်ႈပူၼ်ႉႁဝ်းၵႂႃႇ မိူၼ်ၼင်ႇမိူင်းမၢၼ်ႈ တင်းၶိုၼ်းမိူင်းၶႄႇၼႆႉၵေႃႈ ၶႄႇၼႆႉၶိုၼ်ႈပူၼ်ႉၵႂႃႇ ပေႃးပဵၼ်ဢႃႇၼႃႇသုင် ၼႂ်းၵမ်ႇၽႃႇဢၼ်ၼိုင်ႈဢႃႈၼေႃႈ။ မိူၼ်ၸိူင်ႉၼၼ်ၼႆႉၵေႃႈ ယႃႇႁႂ်ႈႁဝ်းလႆႈၼႅင်ႇၸႂ် မိူၼ်ၸိူင်ႉၼင်ႇထႆးၼႆၶႃႈၵေႃႈၼေႃႈ။ ၶႃႈၶႂ်ႈမွၵ်ႇလၢတ်ႈၸိူင်ႉၼႆ ၽၢၵ်ႇထိုင် ယဝ်ႉၵေႃႈ လွင်ႈပၢႆးပိင်ႇၺႃႇၵူၼ်းၼုမ်ႇႁဝ်း လုၵ်ႈဢွၼ်ႇႁဝ်းၸိူဝ်းၼႆႉၼႆႉ ၵိုင်ႇလီႁႃလၢႆးတၢင်းဢဝ်ၼႆ ၶႃႈၶႂ်ႈၽၢၵ်ႇထိုင်ၸိူင်ႉၼႆ ထိုင်ၵူၼ်းလူင်ႁဝ်းၶဝ်သေဢမ်ႇၵႃး ပေႃႈမႄႈၵူၼ်းမိူင်းၶဝ်ၼႃႇ မီးၼင်ႇၼႆၶႃႈ။ ဢေႃႈၶႃႈ ဢေႃႈၶႃႈ ပီႈၼွင်ႉၽူႈပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈၶႃႈ။ ႁဝ်းၶႃႈ ဝၼ်းမိူဝ်ႈၼႆႉၼႆႉ ႁဝ်းၶႃႈၵေႃႈ ယိၼ်းၸူမ်းၶွပ်ႈၸႂ်ၼမ်ထိုင်ၵူႈၵေႃႉၶႃႈၼေႃႈ တီႈမီးၶၢဝ်းယၢမ်းႁေ မႃးဢုပ်ႇဢူဝ်းၸွမ်းႁဝ်းၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။